ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉ ၵူႈၵူၼ်း ၵူႈတီႈ ၵူႈတၢင်း ၼႆၶႃႈၼေႃႈ။ ၼႆၶႃႈၼေႃႈ လိူၼ်ထူၼ်ႈ 3 ပီ 2025 ၼႆၶႃႈၼေႃႈ။ တၢင်းမိူင်းတႆးပွတ်းႁွင်ႇၶႃႈၼေႃႈ တၢင်းဝၢၼ်ႈတူင်ႈၼမ်ႉသၼ်ႇၶႃႈၼေႃႈ တပ်ႉသိုၵ်းတဢၢင်း TNLA ၶႃႈၼေႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ ဢဝ်ဢဵၼ်ႁႅင်းၵူၼ်း 400 ၵႂႃႇလွမ်ႉဝႅတ်ႉ ႁႅင်းၵူၼ်းပီႈၼွင်ႉၶၢင် KIA ၶဝ်ပၢၵ်ႇပၢႆၼႆၶႃႈၼေႃႈ လႆႈၽိတ်းၵၼ် ထုပ်ႉၵၼ် ပေႃႉၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶၢင်ၶဝ်ၵေႃႈ လႆႈတၢႆၵႂႃႇတီႈ 11 12 ၵေႃႉၼႆၶႃႈၼေႃႈ။ ၵေႃႈပိူဝ်ႈဝႃႈ TNLA ၵေႃႈဝူၼ်ႉဝႃႈ ၼႆႉမၼ်းပဵၼ်ၼႃႈတီႈႁဝ်း တီႈဢုပ်ႉပိူင်ႇႁဝ်း ၶၢင်ၼႆႉ ဢမ်ႇထုၵ်ႇလီယူႇၼႆၶႃႈၼေႃႈ။ ၵေႃႈပိူဝ်ႈဝႃႈ ၶၢင်ၵေႃႈ ယူႇမႃးမိူင်းတႆး ၸဵမ်မိူဝ်ႈပၢၼ်ၸဝ်ႈၾႃႉႁဝ်းၶဝ်ပုၼ်ႉၶႃႈၼေႃႈ။ ၸဵမ်မိူဝ်ႈပၢၼ်ၸဝ်ႈၾႃႉၸဝ်ႈၽႂ်ႁဝ်းၶဝ် ၸဵမ်မိူဝ်ႈပၢၼ်ဢင်းၵိတ်ႉၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူတ်ႉၶၢႆ ၼမ်ႉၽၵ်းၵႃႇ မိူင်းသီး တႃႈမိူင်းငႄး ၸိူဝ်းၼႆႉၶႃႈၼေႃႈ။ တၢင်းၼမ်ႉသၼ်ႇ ဝၢၼ်ႈတူင်ႈ ၸိူဝ်းၼႆႉ ၶၢင်ၶဝ်ၵေႃႈ ယူႇမႃး ၸဵမ်မိူဝ်ႈပၢၼ်ၸဝ်ႈၾႃႉၸဝ်ႈၽႂ် ၸဵမ်မိူဝ်ႈပၢၼ်ဢင်းၵိတ်ႉၼႆၶႃႈၼေႃႈ။ တေႃႇထိုင်ယၢမ်းလဵဝ်ၼႆႉ မိူဝ်ႈလဵဝ်ၵေႃႈ ယၢမ်းလဵဝ်ၵေႃႈ ပီႈၼွင်ႉပလွင် TNLA ၶဝ်ၵေႃႈ သမ်ႉၶႂ်ႈလႆႈမိူင်းပလွင်ၼႆၶႃႈၼေႃႈ။ ဢၼ်သိုၵ်းၸုမ်းလႂ်သေဢမ်ႇဝႃႈ ဢၼ်ၶဝ်ႈမႃးယူႇၼႂ်းၼႃႈတီႈပလွင်ၼၼ်ႉၼႆ ၶဝ်တေယိုဝ်းပႅတ်ႈၼႆၶႃႈၼေႃႈ။ ဢမ်ႇဝႃႈၸုမ်းသိုၵ်းတႆးႁဝ်းၶႃႈ ၶူဝ်းၶဵဝ်ၶူဝ်းလၢႆးၼႆၶႃႈၼေႃႈ ၶဝ်ၵေႃႈယိုဝ်းပႅတ်ႈၼႆၶႃႈၼေႃႈ။ မိူဝ်ႈတၢင်းၼႆႉတႄႉ မိူဝ်ႈၶဝ်ပႆႇမီးႁႅင်းတႄႉ ဢၼ်တီႈတင်ႈပၼ်ၶိုၼ်းတပ်ႉသိုၵ်း TNLA ၼႆႉပဵၼ်တပ်ႉဝၢၼ်ႈႁႆးၼႆၶႃႈၼေႃႈ။ SSPP ပႃႇတီႇမႂ်ႇသုင်ဝၢၼ်ႈႁႆး ၵေႃႈပိူဝ်ႈဝႃႈ မိူဝ်ႈပီ 2005 ၼႆႉၼႆ ဢၼ်ပလွင် တပ်ႉသိုၵ်းပလွင် ဢၼ်ၶွတ်ႇၽွတ်ႈမႃး ပီယၢဝ်းၶၢဝ်းႁိုင်ၼၼ်ႉၶႃႈၼႃႇ ႁဵတ်းပျီႇတုၸိတ်ႉမၢၼ်ႈ ယူႇတီႈဝၢၼ်ႈတူင်ႈၼမ်ႉသၼ်ႇၼၼ်ႉၼႆ ၶျႃႉၵွင်ႈၵၢင်ႇလၢၵ်ႈၼၢၵ်ႈပၼ်မၢၼ်ႈယဝ်ႉၼႆလႄႈ လူႉၵွႆၵႂႃႇၵမ်းၼိုင်ႈယဝ်ႉၶႃႈၼေႃႈ။ ၽိူဝ်ႇထိုင်မႃးပီ 2006 ၼႆႉ ၶဝ်ၵေႃႈ ၶိုၼ်းလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၶိုၼ်ႈမႃးၶိုၼ်း ဢၼ်ပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးႁဝ်းၶႃႈၼႆႉၵေႃႈ ပၼ်ပိုၼ်ႉတီႈၶဝ် သွၼ်ၵၢၼ်သိုၵ်းၼႆၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၶဝ် ၽိူဝ်ႇဝႃႈ မၢၼ်ႈမႃးလေႃႇတိုၵ်းၶၢင်ၶႃႈၼေႃႈ တၢင်းလၢႆႇၸႃႇၸိူဝ်းၼႆႉၵေႃႈ ၶဝ်ၵေႃႈၵႂႃႇၶဝ်ႈႁူမ်ႈၶၢင်ႁႄလႄႈ ယိုဝ်းသိုၵ်းမၢၼ်ႈၼႆၶႃႈၼေႃႈ။ ယဝ်ႉၵေႃႈလႆႈၸွႆႈထႅမ်တီႈၶၢင်ထႅင်ႈ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ တင်းၼမ်တင်းလၢႆၼႆၶႃႈၼေႃႈ ပီႈၼွင်ႉပလွင် TNLA ၼႆၶႃႈၼႃႇ။ ပေႃးၵွႆႈယူႇၵွႆႈဝၼ်းမၼ်းႁိုင်မႃးၼႆ ဢဵၼ်ႁႅင်းၶဝ်ၵေႃႈယႂ်ႇမႃး ၵူၼ်းမိူင်းၶဝ်ၵေႃႈဝူၼ်ႉႁၼ်ဝႃႈ ဢိူဝ်ႈ တပ်ႉသိုၵ်းႁဝ်းၼႆႉ ၵႅၼ်ႇၶႅင်ႁႅင်းယႂ်ႇမႃး ၵူၼ်းမိူင်းၶဝ်ၵေႃႈမီး ၸႂ်ၸူမ်းၸႂ်သိူဝ်းႁေ ဢၼ်ၸိူဝ်းဢၼ်မႃးႁၢပ်ႇထၢမ်းၵၢၼ်သိုၵ်းႁင်းၵူၺ်းၵေႃႈမီး ဢၼ်လႆႈတီႉလႆႈၺွပ်းဢဝ်မႃးၵေႃႈမီးၼၼ်ႉၶႃႈၼႃႇၼေႃႈ။ ႁဝ်းပဵၼ်ၸၢဝ်းၶိူဝ်းပလွင်ၶိူဝ်းၼိုင်ႈၼႆႉ ႁဝ်းလူဝ်ႇလႆႈမီးတပ်ႉသိုၵ်း တႃႇတေၵႅတ်ႇၶႄၵၼ် ၸိူဝ်ႉၶိူဝ်းႁဝ်းၼႆၶႃႈၼေႃႈ။ ႁဵတ်းၼၼ်ႁေၼႆ ဢဵၼ်ႁႅင်းၶဝ်ယႂ်ႇမႃး ၵူႈမိုဝ်ႉၵူႈဝၼ်း ယဝ်ႉၵေႃႈ ၼႂ်း FPNCC ၸဵတ်းၸုမ်းၵေႃႈ ၶဝ်ၵေႃႈပဵၼ်လုၵ်ႈၸုမ်းၶႃႈၼေႃႈ။ ပဵၼ်လုၵ်ႈၸုမ်းႁေၼႆၵေႃႈ လႆႈတၢင်းၵမ်ႉထႅမ်ၼႂ်း FPNCC တီႈႁူဝ်ပဝ်ႈၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉ UWSA ၼႆၵေႃႈ ၸွႆႈထႅမ်ၶဝ် လွင်ႈၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၼၼ်ႉၶႃႈၼႃႇ။ ၼႂ်းပိုၼ်ႉတီႈပလွင်ဢုပ်ႉပိူင်ႇဝႆႉၼႆႉ သမ်ႉမီးႁႄႈၶမ်းၼႆၶႃႈၼေႃႈ။ မီးႁႄႈၶမ်း ၶဝ်ၵေႃႈၶုတ်းၶမ်းႁႄႈၶၢႆ ႁွင်ႉၵုမ်ႇပၼီႇ ပေႃႇရိသတ်းမိူင်းၶႄႇမႃးၶုတ်းၶမ်းၶႃႈၼေႃႈ။ တၢင်းၼမ်ႉတူႈ ပၢင်ႁႆး ၸိူဝ်းၼႆႉ ၶဝ်ၵေႃႈလႆႈဢဵၼ်ႁႅင်းတီႈၼႆႈၶႃႈၼေႃႈ။ သၢင်ႈဢဵၼ်သၢင်ႈႁႅင်း မီးငိုၼ်းမီးတွင်းမႃး သိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈမႃးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ TNLA တႄႉ ဢမ်ႇၶႂ်ႈၵူဝ်ၵိၼ်ၽႂ်ၶႃႈၼေႃႈ။ ဢဵၼ်ႁႅင်းၶဝ်ၵေႃႈယႂ်ႇမႃး ဢၼ်တီႈႁုပ်ႈလႆႈၵွင်ႈၵၢင်ႇလၢၵ်ႈၼၢၵ်ႈတီႈမၢၼ်ႈၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ဢၼ်တီႈမိူဝ်ႈလဵဝ်ၼႆႉ ၶၢင်ၼႆႉ ယူႇတီႈၼႂ်းပိုၼ်ႉတီႈ TNLA ဝႆႉၵေႃႈ ၶဝ်ၵေႃႈလိုပ်ႈလမ်းလူၺ်းဢဝ်ၶႃႈၼႃႇ။ ၼႆႉၵေႃႈ ၽႂ်ၽိတ်းၽႂ်ထုၵ်ႇၼႆၶႃႈၼေႃႈ။ ပေႃးႁဝ်းမႃးထတ်းသၢင်တူၺ်း ၶၢင်ၵေႃႈၽိတ်းယူႇၶႃႈၼေႃႈ၊ ၶၢင်ၽိတ်း။ ႁိုဝ်လႃႇၼႆ ၸဝ်ႈၾႃႉတႆးႁဝ်းလႄႈ တင်းပူၵ်ႇၶျူၵ်ႉဢွင်ႇသၢၼ်းၶဝ်ၵေႃႈ တတ်းဢဝ်မိူင်းတႆးပွတ်းၼိူဝ်ႁဝ်းၶႃႈ ပၼ်ၶၢင်ၵႂႃႇလုမ်းလုမ်း။ မိူင်းၼိုင်ႈဢဝ်ၶႃႈလူး ၶၢင်ၼႆႉၶႃႈၼႃႇ။ ၵူၺ်းၼႃႇ မၼ်းဢမ်ႇပႆႇပဵင်းပေႃး မၼ်းဢမ်ႇတိုၵ်ႉၶႂ်ႈလႆႈထႅင်ႈ မိူင်းတႆးပွတ်းႁွင်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းသႅၼ်ဝီ ၵူတ်ႉၶၢႆ ၸိူဝ်းၼႆႉၶႃႈၼေႃႈ၊ မူႇၸေႊ ၼမ်ႉၶမ်း ၶၢင်ၵေႃႈ ဢမ်ႇတိုၵ်ႉၶႂ်ႈလႆႈထႅင်ႈယူႇ။ ၵမ်းၼႆႉ TNLA ၵေႃႈ မၼ်းၵေႃႈ ဢမ်ႇၶႂ်ႈလႆႈမိူင်းပလွင် လွတ်ႈလႅဝ်းၵွၼ်းၶေႃၼႆၶႃႈၼေႃႈ။ မၼ်းၵေႃႈ ၶႅၼ်ႇၼႃႈတီႈၼႃႈလိၼ်မၼ်းၼႆ ၶဝ်ၵေႃႈ ဝၢႆႇပၢၵ်ႇၵွင်ႈ ယိုဝ်းၵၼ်ၶိုၼ်း။ ၵူၺ်းၼႃႇ ၶၢင်ၼႆႉ မၼ်းၵေႃႈ ဢမ်ႇပႆႇၸၢင်ႈဝၢႆႇပၢၵ်ႇၵွင်ႈ ၸူး TNLA တႄႉတႄႉဢေႃႈၶႃႈ။ ၵွပ်ႈပိူဝ်ႈဝႃႈ မၢၼ်ႈၼႆႉၵေႃႈ ဢဝ်ႁိူဝ်းမိၼ်ႁေ မႃးပွႆႇ မႃးတိုၵ်း မႃးၼူတ်ႈ တင်းဝၼ်းတင်းၶိုၼ်းၶႃႈၼေႃႈ။ ၶဝ်ၵေႃႈ ဢမ်ႇပႆႇၸၢင်ႈတိုၵ်းၵၼ်တႄႉတႄႉ။ ပေႃးဝႃႈ ၶဝ်ပေႉမၢၼ်ႈ ၵူႈတီႈၵူႈတၢင်းယဝ်ႉ မိူင်းၶၢင် လွတ်ႈလႅဝ်းၵွၼ်းၶေႃၼႆတႄႉ ၵမ်းလိုၼ်းသုတ်းမႃး TNLA ၼႆႉၵေႃႈ တေၺႃးၵိၼ်မိူၼ်ၵၼ်ၵေႃႈၶႃႈ။ ပေႃးၶၢင်ၶဝ်ယိူၼ်ႉလႆႈၶႃႈၼႃႇ မၼ်းပဵၼ်ၸိူင်ႉၼႆ။ ၶၢင်ၼႆႉၵေႃႈ မၼ်းဢမ်ႇၶႂ်ႈလိူဝ်ဢေႃႈၶႃႈၼႃႇ ဝၢင်းမဵဝ်းၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉတႆးလႅင်ၶဝ်ၶႃႈၼေႃႈ။ တီႈတႄႉၼႆႉ မိူင်းၶၢင်ၼႆႉၵေႃႈ ပဵၼ်မိူင်းတႆးႁဝ်းဢေႃႈၶႃႈၼႃႇ။ မိူင်းၶၢင်ၼႆႉၵေႃႈ ပဵၼ်မိူင်းတႆးႁဝ်းၵူၺ်း။ ၶဝ်ၵေႃႈ လႆႈၵႂႃႇမိူင်းလုမ်းလုမ်းမႃး မၼ်းဢမ်ႇပႆႇပေႃးၶႃႈၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်း ယူႇၼႂ်းပိုၼ်ႉတီႈ ၶဝ်ၵေႃႈ ၶႂ်ႈလႆႈၶိုၼ်းမိူင်းတႆးၼၼ်ႉၶႃႈၼႃႇ။ ပီႈၼွင်ႉတႆးလႅင်ၶဝ်ၼႆႉၶႃႈၼႃႇ ဢၼ်ၸဝ်ႈၾႃႉႁဝ်းတတ်း ၸဝ်ႈၾႃႉတႆးႁဝ်းတတ်းပၼ်ၶဝ်ၵႂႃႇၼႆႉ ပီႈၼွင်ႉတႆးလႅင်ၶဝ် ဢမ်ႇႁၼ်ၸွမ်း ဢမ်ႇႁၼ်လီၼႆၶႃႈလူး။ ပီႈၼွင်ႉတႆးလႅင်ၶဝ်ဝႃႈ ၸဝ်ႈၾႃႉတႆးႁဝ်းၼႆႉ လႃႈလီႈႁဵတ်းၼႃႇၼႆဝႃႈ ထၢမ်သဵင်ၵၢင်ၸႂ်တႆးလႅင်ႁဝ်းၼႆဝႃႈ ႁဝ်းၼႆႉပဵၼ်ၵူၼ်းၼႂ်းပိုၼ်ႉတီႈ ဢမ်ႇထုၵ်ႇလီတတ်းမိူင်းတႆးလႅင်ႁဝ်းၼႆႉ ပၼ်ၶၢင်ၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းၺႃးၵႂၢမ်းၵျေႃးဢွင်ႇသၢၼ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ မၼ်းလူဝ်ႇမၢင်ၵၼ်ၶႃႈၼႃႇ လူဝ်ႇပၼ်ႁႅင်းၶဝ် ႁႂ်ႈၶဝ်မၢင်ၵၼ်ႁႅင်းႁႅင်း TNLA လႄႈ ၶၢင်ၼႆႉၶႃႈၼႃႇ လူဝ်ႇႁႂ်ႈၶဝ်မၢင်ၵၼ်။ ပေႃးဝႃႈ TNLA ယိုဝ်းၶၢင်ၸုမ်းလဵဝ်ဢမ်ႇပေႉၼႆၵေႃႈ လူဝ်ႇလႆႈႁွင်ႉဢူၺ်းလီမၼ်း ႁႂ်ႈၵႂႃႇမၢင်ထႅင်ႈၵွၼ်ႇၶႃႈ။ ဢူၺ်းလီ TNLA ပဵၼ်ၽႂ်ၼႆ SSPP ၶႃႈၼေႃႈ။ ယဝ်ႉၵေႃႈ ၵူဝ်းၵၢင်ႉ MNDAA ဝႃႉ UWSA ၸိူဝ်းၼႆႉၶႃႈၼေႃႈ လူဝ်ႇႁွင်ႉဢူၺ်းလီမၼ်း ႁႂ်ႈၵႂႃႇမၢင်ၶၢင်ထႅင်ႈၶႃႈ ၼင်ႇႁိုဝ်ၶၢင်မၼ်းတေဢွၵ်ႇၵႂႃႇမိူင်းတႆးပွတ်းႁွင်ႇၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈမၢင်ၶၢင်ဢွၵ်ႇမိူင်းတႆးပွတ်းႁွင်ႇယဝ်ႉၼႆ ၼႃႈတီႈၸိူဝ်းၼၼ်ႉၼႆ ပေႃးၽႂ်ၶႂ်ႈလႆႈၼႆၵေႃႈ လူဝ်ႇဝၢႆႇပၢၵ်ႇၵွင်ႈႁၢမ်းၵၼ်ထႅင်ႈၵမ်းၶႃႈ။ ၽႂ်ပေႉၵေႃႈမၼ်းယူႇၼၼ်ႉၶႃႈၼႃႇ မဵဝ်းၼႆႉၶႃႈၼႃႇ။ ၵမ်းၼႆႉ ၵိုတ်း TNLA SSPP ဝႃႉ UWSA တင်းၵူဝ်းၵၢင်ႉ MNDAA ၵိုတ်းၶႃသီႇၸုမ်းၼႆႉ ပေႃးဝႃႈၶၢင်ဢွၵ်ႇၵႂႃႇၵေႃႈ ၶႃသီႇၸုမ်းၼႆႉၶႃႈ လူဝ်ႇလႆႈဝၢႆႇပၢၵ်ႇၵွင်ႈၶဝ် ႁႆႇၵၼ်ၶိုၼ်းထႅင်ႈၵမ်းၶႃႈၼႃႇ။ ၽႂ်ပေႉၵေႃႈမၼ်းယူႇၶႃႈၼႃႇ မဵဝ်းၼႆႉတႄႉ ဢဝ်ၵၢၼ်သိုၵ်းႁႂ်ႈၵႄႈလိတ်ႈၼႆၶႃႈၼေႃႈ။ ၽႂ်ပေႉၵေႃႈမၼ်းယူႇ ႁဝ်းၶႃႈၵူၼ်းမိူင်းတႆးတႄႉ ပၼ်ႁႅင်းၶဝ်ၶႃႈၼႃႇ ပၼ်ႁႅင်းၶဝ်ယူႇ။ ႁႂ်ႈၶဝ်တိုၵ်းၵၼ်ယိုဝ်းၵၼ်ႁေလႄႈ ၽႂ်ပေႉၵေႃႈမၼ်းယူႇၼၼ်ႉၶႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ၶႃႈၵေႃႈတေမီးမွၵ်ႈၵႃႈၼႆႉၶႃႈ ဝၼ်းမိူဝ်ႈၼႆႉၶႃႈၼႃႇ မႂ်ႇသုင်ၶႃႈ။